ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 6 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၼႆ ၶၢဝ်ႇၼႆႉၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မိူင်းၵူၼ်းၼႆႉ ဢမ်ႇထၢင်ႇတေပဵၼ် မၼ်းၵေႃႈသမ်ႉပဵၼ်ၵႂႃႇ ႁဵတ်းၸိူင်ႉၼႆ ပီႈၼွင်ႉႁဝ်းၶႃႈ။ ၼႆႉၵေႃႈ ယူႇတီႈတၢင်းၾၢႆႇလူင်ပွင်ၸိုင်ႈၸပၢၼ်ႇၶႃႈၼေႃႈ လႆႈဢွၵ်ႇမႃး ပိုၼ်ၽၢဝ်ႇလၢတ်ႈဝႃႈ ၼႂ်းပီ 2022 ၼၼ်ႉၶႃႈၼႃႇ ၵူၼ်းႁၢႆၼႆႉ မီးယူႇ 84,910 ၵေႃႉၶႃႈ။ တေလႆႈဝႃႈ ၽိူမ်ႉၶိုၼ်ႈလိူဝ်သေ ပီ 2021 ၼၼ်ႉ ထိုင် 5,692 ၵေႃႉ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈထီႉ 6 ပီ 2023 ၵေႃႈ မိူဝ်ႈဝႃးၼႆႉၵူၺ်းၼႆၶႃႈ ယူႇတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယူႇတီႈႁွင်ႈၵၢၼ်ၾၢႆႇပလိၵ်ႈ ႁွင်ႈပလိၵ်ႈမိူင်းၸပၢၼ်ႇၼၼ်ႉၶႃႈၼႃႇၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းတီႈဢၼ်လႆႈႁၢႆလၢႆၵႂႃႇ ၼႂ်းပီ 2022 ၼၼ်ႉ မီးယူႇ 84,910 ၵေႃႉ တိူဝ်းၶိုၼ်ႈမႃးလိူဝ်သေ ပီ 2021 ၼၼ်ႉ 5,692 ၵေႃႉ။ ပေႃးယဝ်ႉၵေႃႈ တေလႆႈဝႃႈ ၽိူမ်ႉၶိုၼ်ႈမႃးတိၵ်းတိၵ်းၼႆၶႃႈဝႃႈၼႆၼႃႇ။ ၵူၼ်းတီႈဢၼ်ႁၢႆၵႂႃႇၼႆႉတႄႉၵေႃႈ ပဵၼ်ၵူၼ်းဢႃႇယု သႅၼ်း 20 ထိုင် 29 ပီၼႆၶႃႈဢေႃႈ။ ဢၼ်ၼႆႉၼမ်ၼႃႇဝႃႈၼႃႇ တၢင်ႇသႅၼ်းၵေႃႈမီးယူႇ ၵူၺ်းၵႃႈဝႃႈ သႅၼ်းဢႃႇယု 20 ထိုင် 29 ပီၼႆႉ ၼမ်လိူဝ်သေပိူၼ်ႈသုတ်းၼႆၶႃႈၼႃႇ။ ဢၼ်ၼႆႉၵေႃႈ လၢႆလၢႆၵေႃႉၵေႃႈ ပႅၵ်ႇဢူၵ်းပႅၵ်ႇၸႂ် ပေႃးဝႃႈသႅၼ်းၼႆႉၼႆႉ မၼ်းပဵၼ်ၵူၼ်းၼုမ်ႇဢႃႇ ပေႃးဝႃႈမႃးၵေႃႈ တိုၵ်ႉပဵၼ်လုၵ်ႈႁဵၼ်းဝႃႈ တိုၵ်ႉႁဵၼ်းလိၵ်ႈယူႇ ပဵၼ်ၵူၼ်းၼုမ်ႇၵူၼ်းၵမ်ႇ ႁဵတ်းၼၼ်ၶႃႈၼႃႇၼေႃႈ။ ဢေႃႈၶႃႈ လွင်ႈတၢင်းတီႈဢၼ်ၵူၼ်းႁၢႆၵႂႃႇၼႆႉတႄႉၵေႃႈ ဢၼ်ၶဝ်ဝႃႈပဵၼ်ယွၼ်ႉပိူဝ်ႈဝႃႈ ဢွၵ်းဢေႃဢမ်ႇလီ ၶီႈလူင်ၶီႈလိုမ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်ႈၼမ်တႄႉၵေႃႈ တေပဵၼ်ၵူၼ်းၸိူင်ႉၼႆၼႆၶႃႈဝႃႈ။ ပေႃးဝႃႈၼပ်ႉႁူဝ်ၵူၼ်းမၼ်းဝႃႈၵေႃႈ တေမီးယူႇမွၵ်ႈ 18,700 ပၢႆၵေႃႉၵေႃႉ ၵမ်ႈၼမ်ပဵၼ်ယွၼ်ႉပိူဝ်ႈဢွၵ်းဢေႃ မီးလွင်ႈၶွင်ႉၶမ်ႁဵတ်းၼႆၶႃႈ။ လိူဝ်ၼၼ်ႉၵေႃႈ တေပဵၼ်တၢင်ႇၸိူဝ်ႉတၢင်ႇလွင်ႈၼႆၶႃႈၼႃႇ။ ၼပ်ႉတင်ႈတႄႇပီ 2012 မႃးၼႆႉ သဵၼ်ႈသၢႆမၢႆၵူၼ်းႁၢႆၼႆႉၵေႃႈ တေလႆႈဝႃႈ ၽိူမ်ႉၶိုၼ်ႈမႃးတိၵ်းတိၵ်းၼႆၶႃႈၼႃႇ။ ၵူၺ်းၵႃႈ ပီ 2022 ၼႆႉတႄႉၵေႃႈ ၽိူမ်ႉၶိုၼ်ႈမႃးႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ၽိူမ်ႉၶိုၼ်ႈမႃးႁႅင်းၼႃႇၼႆ ၵူၼ်းၸိူဝ်းဢၼ်ႁၢႆၵႂႃႇၼႆႉၶႃႈၼႃႇ မၢင်ၵေႃႉၼႆႉၵေႃႈ ပႆဢွၵ်ႇႁိူၼ်းၵႂႃႇ ပႆဢွၵ်ႇႁိူၼ်းၵႂႃႇ ပႆႁေၵေႃႈ ဢမ်ႇႁူႉတီႈယိူင်းဢၢၼ်း ယိူင်းမၢႆတူဝ်ၸဝ်ႈၵဝ်ႇဢႃႇ ပႆၵႂႃႇတိၵ်းတိၵ်းႁေၵေႃႈ ႁၢႆလၢႆၵႂႃႇ ႁဵတ်းၸိူင်ႉၼႆဢေႃႈ။ ယဝ်ႉလႄႈ ၵူၼ်းတီႈပဵၼ်တၢင်းပဵၼ်ၸိူင်ႉၼႆၼႆႉၶႃႈၼႃႇ မၼ်းမီးၶႃႈဢေႃႈ။ ၼႂ်းတူင်ႇဝူင်းပီႈၼွင်ႉၶႃႈ မၢင်ၵေႃႉၵေႃႈ ယင်းတေမီး ယင်းတေႁူပ်ႉၺႃးယူႇႁိုဝ်ၵေႃႈ ဢမ်ႇႁူႉၶႃႈၼႃႇ။ မၼ်းပဵၼ်တၢင်းပဵၼ်မဵဝ်းၼိုင်ႈၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈမၼ်းပေႃႇမႃးယဝ်ႉၼႆၵေႃႈ ၵၢင်ၶိုၼ်းလိုၵ်ႉလိုၵ်ႉလူင်ၼႆႉဢႃႇ ပိူၼ်ႈၼွၼ်းလပ်းၼွၼ်းၾၼ်ယူႇၼႆၵေႃႈ ၸိူဝ်းၶဝ်ၼႆႉ ဢမ်ႇၼွၼ်းဢႃႇ ပႆလူင်းဢွၵ်ႇၵႂႃႇႁဵတ်းၼႆဢႃႇ ပႆလူင်းဢွၵ်ႇၵႂႃႇႁေၵေႃႈ ဢမ်ႇႁူႉတူဝ်ႁူႉၶိင်း ၵႂႃႇပေႃႇတီႈလႂ်တၢင်းလႂ်ၵေႃႈ ဢမ်ႇႁူႉၼႆ ပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈဢေႃႈ ပီႈၼွင်ႉၶႃႈ။ မီးၸဵပ်းမီးၸွတ်ႇၼေႃႈ တၢင်းပဵၼ်ဝႃႈသင်ဝႃႈၸိူင်ႉၼႆၵေႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈ ဢၼ်ပၼ်တၢင်းၶႆႈၸႂ် ယဝ်ႉၵေႃႈ ႁႂ်ႈၵူၼ်းၼႂ်းၼႃႈႁေႃတေႃႇႁိူၼ်းၼၼ်ႉၶႃႈၼႃႇၼေႃႈ သင်ၸိူင်ႉၼင်ႇဝႃႈ ၵူၼ်းတီႈၼႂ်းၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇၼႆႉ မီးဝႆႉတၢင်းပဵၼ်ဢၼ်ၼႆႉ ၵဵဝ်ႇၵပ်းလွင်ႈဢွၵ်းဢေႃၼႆႉ ပေႃးၼႆၸိုင် ႁႂ်ႈမီးၶိူင်ႈ GPS ၼႆႉ ၸပ်းတူဝ်ၶဝ်ဝႆႉၼႆၶႃႈဝႃႈၼႃႇ။ ဢမ်ႇၼၼ်ၵေႃႈ QR code ၸိူဝ်းၼႆႉၶႃႈၼႃႇၼေႃႈ ၸိူဝ်းၼႆႉၼႆႉ ၸပ်းတူဝ်ၸပ်းၶိင်းၶဝ်ဝႆႉၼႆၼေႃႈ ၸွမ်းသိူဝ်ႈၸွမ်းၶူဝ်းၶဝ်ၸိူဝ်းၼႆႉ ပေႃးမိူၼ်ၸိူင်ႉဝႃႈ ၶဝ်ႁၢႆၵႂႃႇ ၶဝ်ၵႂႃႇမီးတီႈလႂ်ၼႆၵေႃႈ တေၸၢင်ႈလႆႈႁူႉ တေၸၢင်ႈၸွမ်းႁူႉလႆႈဝႃႈ ဢူဝ်ႇၶေႇ ၶဝ်မီးယူႇတီႈလႂ်တၢင်းလႂ် ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼႃႇ။ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၵေႃႈဢွၵ်ႇဝႆႉ။ ၵမ်းၼႆႉ ႁဝ်းတေမႃးဢၢၼ်ႇတူၺ်းတၢင်းႁၼ်ထိုင်ဢိတ်းၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉ ၶၢဝ်ႇငၢဝ်းႁူဝ်ၼႆႉ ဢွၵ်ႇၵႂႃႇယဝ်ႉၼႆၵေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈ ပီႈၼွင်ႉႁဝ်း။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ တီႈတႄႉမၼ်းၼႆႉ ပေႃးဝႃႈမိူင်းၸပၢၼ်ႇၼႆ ႁဝ်းၶႃႈၵေႃႈတေႁူႉၵၼ်ၶႃႈၼေႃႈ ပဵၼ်မိူင်းတီႈဢၼ်ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်းႁေ ပဵၼ်မိူင်းတီႈၶိုတ်းၵၢပ်ႈၶိုတ်းပၢၼ် ၵူႈမဵဝ်းမဵဝ်း ႁႅဝ်လႄႈ လွင်ႈႁူမ်ႇလူမ်ႈ ၵူႈသမ်ႇသႅၼ်းပိူင်ဢႃႉ မၼ်းၶႅမ်ႉၼႃႇၼၼ်ႉၶႃႈၼႃႇ။ ဢမ်ႇဝႃႈတေပဵၼ်ၼႂ်းတွၼ်ႈၵၢၼ်ၶွင်ပၢႆးယူႇလီႁႃႉ ပၢႆးပိင်ႇၺႃႇႁႃႉ လွင်ႈၵူႈသမ်ႇသႅၼ်းပိူင်လႄႈ ၸိူဝ်းၼႆႉ မၼ်းၵေႃႈလီၼႃႇ မၼ်းၵေႃႈၶႅမ်ႉၼႃႇ ႁဵတ်းၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၵူၼ်းႁၢႆဝႃႈ ၵူၼ်းႁၢႆၸိူင်ႉၼႆ ပေႃးမႃးမီးၼမ်ႁဵတ်းၼႆ ၶဝ်ၵေႃႈပႅၵ်ႇၸႂ်ၼႃႇ ႁဵတ်းၸိူင်ႉၼႆ။ ၵမ်းၼႆႉမႃး ႁဝ်းတေမႃးဢၢၼ်ႇတၢင်းႁၼ်ထိုင်ဢိတ်းၶႃႈၼေႃႈ ၼင်ႇႁိုဝ်ႁဝ်းတေလႆႈႁူႉၸၵ်းလွင်ႈမိူင်းပိူၼ်ႈၼမ်လိူဝ်ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ မၼ်းဢမ်ႇၸႂ်ႈႁၢႆၼၼ်ႉၼႃႇၼေႃႈ မၢင်ၵေႃႉၼႆႉဢမ်ႇလႆႈႁၢႆ ယွၼ်ႉပိူဝ်ႈဝႃႈ ၵူၼ်းၸပၢၼ်ႇၶဝ် မၢင်ၵေႃႉၼႆႉ ၶဝ်လိူၵ်ႈတီႈတေဢွၵ်ႇႁိူၼ်းၵႂႃႇသေၵေႃႈ ဢမ်ႇတိတ်းတေႃႇၵပ်းသိုပ်ႇၸွမ်းၵူၼ်းၼႂ်းၼႃႈႁေႃတေႃႇႁိူၼ်း ဢမ်ႇတိတ်းတေႃႇၵပ်းသိုပ်ႇၸွမ်းယၢတ်ႈပီႈၼွင်ႉလႄႈ ဢူၺ်းၵေႃႉဢူၺ်းသေႇ ၶဝ်ၵႂႃႇၸႂ်ႉၽဝၸၢတ်ႈပၢၼ်ၶွင်ၶဝ်ၵေႃႉလဵဝ် တၢင်ႇတီႈတၢင်ႇတၢင်းလႄႈ ႁဵတ်းၸိူင်ႉၼႆၵေႃႈမီးၼႆဝႃႈၼႃႇ။ မိူၼ်ၸိူင်ႉဝႃႈ ၵႂႃႇယူႇတၢင်ႇမိူင်း ႁဵတ်းၼႆၵေႃႈမီး။ ဢေႃႈ ႁဵတ်းၼႆၵေႃႈမီးၼႆၼေႃႈ ဢမ်ႇတွၼ်ႈႁူႉမႃးၵွၼ်ႇၶႃႈၼႃႇ။ မၢင်ၵေႃႉၵေႃႈ ၸႂ်ယူႇႁင်းၵေႃႉလဵဝ် ဢမ်ႇၸိူၵ်ႈတိတ်းတေႃႇၵပ်းသိုပ်ႇတၢင်းၽႂ် ႁဵတ်းၼႆဢေႃႈ။ မိူင်းၵူၼ်းၼႆႉ မီးၸႄႈၼႃႇၶႃႈၼႃႇ ၵူႈၵေႃႉ။ မၢင်ၵေႃႉၼႆႉ ယိင်ႈပဵၼ်ၵူၼ်းမီးပိင်ႇၺႃႇၼႃႇ မီးပိင်ႇၺႃႇသုင်သုင်ၵႂႃႇသင်ဝႃႈၼႆ ၶဝ်လိူၵ်ႈတီႈဢမ်ႇပေႃးထုၵ်ႇလၢတ်ႈၵႂၢမ်းၶႃႈၼႃႇ ၵျိူၵ်ႈယူႇႁင်းၵေႃႉလဵဝ် ယဵၼ်ယဵၼ်ၼႆႉ ၸိူင်ႉၼႆ မၼ်းၵေႃႈမီးမႃးၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈဝႃႈ မိူင်းၸပၢၼ်ႇၼႆႉ ပဵၼ်မိူင်းတီႈလီၼၼ်ႉၼႃႇၼေႃႈ မိူင်းတီႈလီ လီယူႇလီသဝ်း ၵေႃႈႁဵတ်းသင်လႄႈ ၵူၼ်းသမ်ႉႁၢႆၼၼ်ႉၼႃႇၼေႃႈ။ သေယဝ်ႉလႄႈ မၼ်းပေႃးမႃးတူၺ်းၼႆႉၼႃႇ ၵူႈၵေႃႉ မိူင်းၵူၼ်းႁဝ်းၼႆႉ မၼ်းလီဢၢမ်း ယဝ်ႉၵေႃႈ လီပႅၵ်ႇၸႂ်တႄႉဢေႃႈ။ မၢင်ၵေႃႉၼႆႉ တေဝူၼ်ႉဝႃႈ ပေႃးဝၢၼ်ႈမိူင်းလီၼႆႉ ဢမ်ႇၸႂ်ႈ။ မိူဝ်ႈဝၼ်းၼၼ်ႉ ႁဝ်းၸၢမ်းထၢမ်တူၺ်းဝႃႈ ပေႃးဝၢၼ်ႈမိူင်းၵွၼ်းၶေႃၼႆႉ ၶႂ်ႈႁဵတ်းသင်ႁဵတ်းသင် မၢင်ၵေႃႉၵေႃႈဝႃႈ ဢူဝ်ႇၶေႇ ၶႂ်ႈမီးၼႃႈႁိူၼ်းတီႈလီ ၶႂ်ႈမီးလုၵ်ႈမီးလၢင်း ဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈ။ ၵေႃႈဝူၼ်ႉၵၼ်ႁဵတ်းၼႆ မိူၼ်ၼင်ႇမိူင်းႁဝ်း ဝၢၼ်ႈမိူင်းၵေႃႈဢမ်ႇလီ ဢမ်ႇလႆႈယူႇႁိူၼ်းလီလီငၢမ်းငၢမ်း လႆႈၵုမ်ႇလႆႈပၢႆႈလႆႈၼႆလႆႈႁၢင်ႈႁဵတ်းၸိူင်ႉၼႆ။ ၵူၺ်းပေႃးႁဝ်းမႃးတူၺ်းမိူင်းၸပၢၼ်ႇၼႆႉ ပဵၼ်မိူင်းတီႈလီၵတ်းယဵၼ်ၶႃႈၼႃႇ။ ၸွင်ႇႁူႉ မိူဝ်ႈလဵဝ်ၼႆႉ ၸပၢၼ်ႇၶဝ်ၼႆႉ ႁူပ်ႉထူပ်းပၼ်ႁႃၼႃႇ ၵူၼ်းဢမ်ႇတႄႇၼႃႈႁိူၼ်းၼႆႉ ၼမ်မႃးၼႆဝႃႈၼႆၼႃႇ။ တႅၼ်းတီႈၶဝ်ပဵၼ်မိူင်းတီႈၶိုၼ်ႈယႂ်ႇဢႃႇ ၵူၺ်းၵႃႈဝႃႈ ၵူၼ်းလိူၵ်ႈတီႈတေဢမ်ႇတႄႇၼႃႈႁိူၼ်းၼႆႉ ၼမ်မႃး၊ ၵူၼ်းလိူၵ်ႈတီႈတေဢမ်ႇမီးလုၵ်ႈၵေႃႈ ၼမ်မႃး။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵႄႇၵူၼ်းထဝ်ႈၼႆႉၼမ် ၵူၼ်းၵိူတ်ႇသမ်ႉဢေႇႁဵတ်းၼႆၼႆႉ မိူဝ်ႈလဵဝ် ၸပၢၼ်ႇၶဝ်ထူပ်းပၼ်ႁႃၸိူင်ႉၼႆဝႆႉၼႃႇ။ မၼ်းပဵၼ်ႁဵတ်းၼၼ်ၼေႃႈဝႃႈ။ ဢေႃႈၶႃႈ မၢင်ၵေႃႉၵေႃႈဝႃႈ ၶႂ်ႈႁူႉတၢင်ႇမိူင်း မိူၼ်ၸိူင်ႉမိူင်းထႆးၸိူင်ႉၼႆ ပၢၼ်ၼၼ်ႉၶႃႈၼေႃႈ ၵူၼ်းႁၢႆၼႆႉ ၸွင်ႇမီးႁႃႉ ႁဵတ်းၸိူင်ႉၼႆ။ ပေႃးမႃးတူၺ်းၼႂ်းတႆးႁဝ်းၵေႃႈ တေမီးၼေႃႈ မိူၼ်ၼင်ႇမၢင်ၵေႃႉၼႆႉ ႁၢႆၵႂႃႇႁဵမ်ၵပ်းသိုပ်ႇပီႈၼွင်ႉဝႃႈသင်ဝႃႈ ႁဵတ်းၸိူင်ႉၼႆ။ မၢင်ၵေႃႉၼႆႉ ၼၼ်ႉၼႃႇဝႃႈ ၵူၼ်းတီႈပဵၼ်တၢင်းပဵၼ်ဢွၵ်းဢေႃၼႆႉၵေႃႈ တိူဝ်းၼမ်မႃးဝႃႈ မိူဝ်ႈလဵဝ်ၼႆႉၼႃႇ။ ပႆလူင်းၵႂႃႇတီႈ တီႈၵပူဝ်ႇတီႈလႂ်ၵေႃႈ ဢမ်ႇႁူႉၼႆ။ တၢင်းပဵၼ်ဢၼ်ၼႆႉၼႆႉ မၼ်းၵေႃႈလီၵူဝ်ၶႃႈၼႃႇ။ ၶႃႈၵေႃႈ ပႆႇလႆႈႁဵတ်းၼႆလီဝႃႈ မၼ်းမီးၽၢင်ႁၢင်ႈၸိူင်ႉႁိုဝ် ယဝ်ႉၵေႃႈ မၼ်းပဵၼ်ၽၢင်ႁၢင်ႈၸိူင်ႉႁိုဝ်။ မၢင်ၵေႃႉၼႆႉ ပိူၼ်ႈလပ်းပိူၼ်ႈၼွၼ်းယူႇ တႄႉၶဝ်တႄႉၵေႃႈ လုၵ်ႉႁေပႆလူင်းၵႂႃႇႁင်းၵေႃႉလဵဝ်ၼႆဢႃႈ။ ပေႃးၵႂႃႇၺႃးႁေ မဵဝ်းမဵဝ်းတီႈႁိုဝ်ၼၼ်ႉ ပေႃးပဵၼ် ၶႂ်ႈဝူၼ်ႉဢိတ်းၶႃႈၼႃႇ ၵၢင်ၶမ်ႈၵၢင်ၶိုၼ်းဝႃႈၸိူင်ႉၼႆ။ ယဝ်ႉၵေႃႈ မၢင်ၵေႃႉၼႆႉ ႁဵတ်းၵၢၼ်ၼၵ်း ႁဵတ်းၵၢၼ်ၼမ်ၼႃႇၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ ၵူၼ်းႁၢႆၵမ်ႈပႃႈၼမ် သမ်ႉဝႃႈ ဢႃႇယု 20 ထိုင် 29။ တီႈတႄႉ ဢႃႇယု 20 ထိုင် 29 ၼႆႉ တိုၵ်ႉပဵၼ်ၵူၼ်းၼုမ်ႇၵူၼ်းၵမ်ႇၼၼ်ႉၼႃႇၼေႃႈ၊ တိုၵ်ႉပဵၼ်မၢဝ်ႇပဵၼ်သၢဝ်ၶိုၼ်ႈမႃး ႁဵတ်းၸိူင်ႉၼႆဢႃႈ။ မၢင်ၵေႃႉၵေႃႈ မႃးပၼ်တၢင်းႁၼ်ထိုင်ဝႃႈ ႁဵတ်းသင်လႄႈ ႁၢႆၼမ်လူင် ပေႃးထၢၼ်ႇၼႆႉ ပေႃးလီတူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ မၼ်းၼမ်ႁႅင်းၼႃႇၼၼ်ႉၼႃႇၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင်ၶႃႈၼေႃႈ။ ၶႃႈၵေႃႈ မႃးဢၢၼ်ႇၼႄပၼ်ပီႈၼွင်ႉၶႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်လူး ပိူၼ်ႈသမ်ႉႁၼ်ထိုင်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼႃႇ။ ၵဵဝ်ႇၵပ်းလွင်ႈၵူၼ်းမိူင်းၸပၢၼ်ႇႁၢႆၼႆႉ မၼ်းႁၢႆၼမ်ႁႅင်းၼႃႇၼႆဝႃႈၼႃႇ။ ၵေႃႈ 1 ပီပဵၼ်ဢၢၼ်ႇႁူဝ်မိုၼ်ႇ မၼ်းတႄႉၵေႃႈ တေလႆႈဝႃႈၼမ်တဵင်ႈၵႂႃႇယူႇၼေႃႈ ပီႈၼွင်ႉၶႃႈ ၸွင်ႇဝႃႈႁဵတ်းၼႆၼႃႇ။ ၼႂ်းပီလဵဝ်ၵူၺ်း ႁၢႆပဵၼ် 80,000 ပၢႆဢႃႈ ၵိူပ်ႇသႅၼ်ဢႃႈ ၸမ်သႅၼ်ဢႃႈ ၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။